မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသၢမ်တွၼ်ႈၼႆၶႃႈၼေႃႈ။ တွၼ်ႈထီႉၼိုင်ႈၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵွတ်ႇထတ်း ၽူႈၸၢႆးၼွၵ်ႈမိူင်းၵေႃႉၼိုင်ႈၶႃႈ ဢၼ်ယိပ်းဝႆႉဝႂ်ထႆး ၵူၺ်းၵႃႈဝႃႈ ပဵၼ်ဝႂ်ၵူၼ်းဢၼ်တီႈပိူၼ်ႈသဵင်ႈသၢႆၸႂ်ၵႂႃႇယဝ်ႉၼၼ်ႉၼႆၶႃႈဢေႃႈ။ ထႅင်ႈသွင်တွၼ်ႈတႄႉၵေႃႈ ပဵၼ်ၶၢဝ်ႇငၢဝ်းပိူင်ပဵၼ် တီႈမိူင်းတႆးပွတ်းႁွင်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 4 ပီ 2025 ၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈသေၵေႃႈ ၵုမ်းၵမ်တီႉၺွပ်းလႆႈ ၼၢႆးသေႇသၢၼ် ဢႃႇယုလႆႈ 41 ပီ ပဵၼ်ၸၢဝ်းပႃႇၵိတ်ႉသထၢၼ်ႇ ၼႂ်းတူဝ်တၢမ်ႇတၢင်းၽိတ်းၶႃႈ ၸႂ်ႉဝတ်းဝႂ် ၽိုၼ်လိၵ်ႈၽိုၼ်လၢႆး သၢၵ်ႈသေႇလၵ်းထၢၼ် ဢၼ်တူႉဢၼ်ပွမ်မၼ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈ သိုပ်ႇသေ ၸဝ်ႈၼႃႈတီႈၶဝ်ၶႃႈၼေႃႈ လႆႈႁပ်ႉႁူႉဝႃႈ ၽူႈၸၢႆးၵေႃႉၼႆႉၶႃႈ ပဵၼ်ၸၢဝ်းပႃႇၵိတ်ႉသထၢၼ်ႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၸၢႆးသမ်ႉ ယိပ်းဝႆႉဝႂ်ထႆး ႁဵတ်းၼႆႁေလႄႈ ၸဝ်ႈၼႃႈတီႈၶဝ်ၵေႃႈ တႆႇငိူၼ်ႈၸွပ်ႇၸၢမ်းတူၺ်းသေ ထိုင်တီႈပေႃးလႆႈႁူႉဝႃႈ ဢၼ်မၼ်းၸၢႆးၸႂ်ႉဝႂ်ထႆးဝႆႉယူႇၼၼ်ႉ ပဵၼ်ဝႂ်ထႆး ၵူၼ်းထႆး ဢၼ်ပိူၼ်ႈလူႉသဵင်ႈသၢႆၸႂ်ၵႂႃႇ။ ၵူၺ်းၵႃႈဝႃႈ တၢင်းၺၢတ်ႈပီႈၼွင်ႉၼႆႉသမ်ႉ ဢမ်ႇလႆႈၵႂႃႇတၢင်ႇယိုၼ်ႈ ဝႃႈၵူၼ်းၵေႃႉၼၼ်ႉ သဵင်ႈၵႂႃႇယဝ်ႉၼႆႁေလႄႈ ဢဝ်ဝတ်းဝႂ်ၼၼ်ႉ မႃးပၼ်ၽူႈၸၢႆးၵေႃႉၼႆႉၸႂ်ႉ ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁေလႄႈ ဢၼ်ပဵၼ်ၼၢႆးသေႇသၢၼ်ၼႆႉၵေႃႈ ၸႂ်ႉဝတ်းဝႂ်ထႆးလႄႈ သုၼ်ႇလႆႈဝတ်းဝႂ်ထႆး ၼႂ်းမိူင်းထႆးၼႆႉ မႃးၶၢဝ်းတၢင်းႁိုင် 10 ပီၼႆၶႃႈ။ ၼွၵ်ႈလိူဝ်သေၼၼ်ႉၼႆ မၼ်းၸၢႆးၼႆႉၵေႃႈ ယင်းဢဝ်ဝႂ်ၵပ်းတူဝ်ၼႆႉသေ ၵႂႃႇတၢင်ႇယိုၼ်ႈႁဵတ်း ပပ်ႉၶၢမ်ႈမိူင်း ၽၢတ်ႉသပွတ်ႉသေၵေႃႈ ဢွၵ်ႇၶၢဝ်းတၢင်း ၶဝ်ႈဢွၵ်ႇ ၶဝ်ႈဢွၵ်ႇမိူင်းထႆးၼႆႉ ပၢၵ်ႇပွၵ်ႈပၢႆ ၸိူင်ႉၼႆလူးၵွၼ်ႇ ႁဵတ်းၼႆၶႃႈဢေႃႈ။ ဝၢႆးႁေ ၸဝ်ႈၼႃႈတီႈၶဝ် ၵူတ်ႇထတ်းႁေၵေႃႈ မီးသၢၵ်ႈသေႇလၵ်းထၢၼ်မၼ်း သင်သင်ယဝ်ႉၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ တေပၼ်တူဝ်တၢမ်ႇၵႂႃႇၼႆၶႃႈ။ ၵူၺ်းၵႃႈဝႃႈ မၼ်းၸၢႆးတႄႉၵေႃႈ ပၢၵ်ႈပႅတ်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ဢမ်ႇၸႂ်ႈသင်သင်ႁဵတ်းၼႆၶႃႈၼေႃႈ။ ၵူၺ်းၵႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ဢဝ်တူဝ်မၼ်းၸၢႆး သူင်ႇၵႂႃႇတီႈႁူင်းပလိၵ်ႈသေၵေႃႈ တေပၼ်တူဝ်တၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ၼွၵ်ႈလိူဝ်သေၼၼ်ႉၶႃႈၼေႃႈ ၵေႃႈတေတႆႇငိူၼ်ႈၸွမ်းႁႃ ၵူၼ်းဢၼ်ၵဵဝ်ႇၶွင်ႈ ၵူၼ်းဢၼ်ႁူမ်ႈမိုဝ်းၵၼ်ႁေၵေႃႈ ႁဵတ်းသၢင်ႈဝႆႉၸိူဝ်းၼၼ်ႉ မႃးပၼ်တူဝ်တၢမ်ႇတၢင်းၽိတ်းၵႂႃႇ ဝႃႈၼႆ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈ လၢႆလၢႆၵေႃႉၵေႃႈ တူၵ်းဢူၵ်းတူၵ်းၸႂ်ယူႇၼႆၶႃႈၼေႃႈ။ လႆႈႁၼ်ၵူၼ်းတင်းၼမ်မႃးပၼ်တၢင်းႁၼ်ထိုင်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ လွင်ႈတၢင်းပိူင်ပဵၼ်ၸိူင်ႉၼႆၼႆႉ မီးတႄႉယူႇႁႃႉဝႃႈ။ မၢင်ၵေႃႉၵေႃႈဝႃႈ ဢူဝ်း ပိူင်ပဵၼ်ၸိူင်ႉၼႆၼႆႉ မီးဢိူဝ်ႈ ၼႆဝႃႈၼႃႇ။ မိူၼ်ၼင်ႇဝႃႈ ၵူၼ်းၼႆႉ ၸဝ်ႈဝတ်းတႄႉတႄႉၼႆႉ သဵင်ႈၵႂႃႇယဝ်ႉ။ ၵူၺ်းၵႃႈဝႃႈ ဢဝ်ဝတ်းၼႆႉ ၵႂႃႇပၼ်ၵူၼ်းၼွၵ်ႈမိူင်းၶဝ်ၸႂ်ႉဝႃႈသင်ဝႃႈ ႁဵတ်းၼႆၼေႃႈ။ ယဝ်ႉၵေႃႈ လၢႆလၢႆၵေႃႉၵေႃႈ မႃးပၼ်တၢင်းႁၼ်ထိုင်ဝႃႈ တီႈၼၼ်ႈၵေႃႈမီး ဝဵင်းၼၼ်ႉၵေႃႈမီး ဝဵင်းၼႆႉၵေႃႈမီး ႁဵတ်းၼႆႁေလႄႈ မၼ်းပွင်ႇဝႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉ ၸၢင်ႈၵူတ်ႇထတ်းၵႂႃႇၵေႃႈ ၸၢင်ႈပဵၼ်လႆႈၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉ။ ယဝ်ႉၵေႃႈ တၢင်းႁၼ်ထိုင်မၢင်ၸိူဝ်းၵေႃႈဝႃႈ မိူဝ်ႈလဵဝ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၵေႃႈ တေလႆႈဝႃႈပဵၼ်ၵူၼ်းၼုမ်ႇဝႃႈသင်ဝႃႈ ၸိူင်ႉၼႆၵေႃႈ ၼမ်တႄႉတႄႉ ၾၢႆႇၵူတ်ႇထတ်း ၾၢႆႇႁၢင်ႈၵေႃႈ ၶႅၼ်းတႄႉတႄႉၼေႃႈ ၼႆ မၢင်ၵေႃႉၵေႃႈဝႃႈႁဵတ်းၼႆၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ မႃးတူၺ်းငဝ်းလၢႆး တီႈတၢင်းပွတ်းတွၼ်ႈသႅၼ်ဝီၼႆၶႃႈဢေႃႈ။ တီႈသႅၼ်ဝီၼႆႉ ၵဵဝ်ႇၵပ်းလူၺ်ႈလွင်ႈလိၵ်ႈလၢႆးတႆးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပိူၼ်ႈပၼ်ၸႂ်ႉလိၵ်ႈလၢႆးတႆးယဝ်ႉ ႁဵတ်းၼႆၶႃႈဝႃႈၼႆ။ သိုၵ်းၵူဝ်းၵၢင်ႉ MNDAA ၶႃႈ ဢမ်ႇပၼ်ၸႂ်ႉပၢႆႉဢၼ်မီးလိၵ်ႈတႆးၼႆၶႃႈဢေႃႈ။ တင်ႈတႄႇလိူၼ်ထူၼ်ႈထီႉ 4 ပီ 2025 ၼႆႉမႃး ၸုမ်းသိုၵ်းၵူဝ်းၵၢင်ႉ MNDAA ဢမ်ႇပၼ်ၵူၼ်းမိူင်းဝဵင်းသႅၼ်ဝီ ၸႄႈတွၼ်ႈလႃႈသဵဝ်ႈ မိူင်းတႆးပွတ်းႁွင်ႇ ၸိူဝ်းပိုတ်ႇလၢၼ်ႉၶၢႆၵၢတ်ႇၼၼ်ႉၶႃႈၼေႃႈ ၸႂ်ႉပၢႆႉဢၼ်မီးလိၵ်ႈတႆးလႄႈ လိၵ်ႈဢင်းၵိတ်ႉ ဝႃႈၼင်ႇၼႆ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ မိူဝ်ႈလဵဝ် ၵူၼ်းမိူင်းၸိူဝ်းဢၼ်တေပိုတ်ႇလၢၼ်ႉမႂ်ႇမႂ်ႇလႄႈ ၸိူဝ်းဢၼ်ပိုတ်ႇဝႆႉယဝ်ႉၼၼ်ႉၵေႃႈလီၶႃႈၼေႃႈ သင်ဝႃႈၸႂ်ႉတိုဝ်းလိၵ်ႈတႆးလႄႈ လိၵ်ႈဢင်းၵိတ်ႉ ပေႃးဝႃႈၼႆၸိုင် ႁႂ်ႈမႄးပဵၼ်ၸႂ်ႉပဵၼ်လိၵ်ႈၶႄႇဢဝ်ၼႆၶႃႈဢေႃႈ။ ပေႃးဝႃႈဢမ်ႇမႄးၸွမ်းၼင်ႇဢၼ်ၶဝ်လၢတ်ႈၼၼ်ႉ ပေႃးဝႃႈၼႆၸိုင် တေထုၵ်ႇဢဝ်တၢင်းၽိတ်းၵႂႃႇ။ ပေႃးဝႃႈတေၸႂ်ႉတိုဝ်းပၢႆႉဢၼ်ပႃးလိၵ်ႈမၢၼ်ႈၼႆၵေႃႈ ႁႂ်ႈလႆႈသႂ်ႇပႃးလိၵ်ႈၶႄႇၸွမ်း။ ပေႃးပဵၼ်လိၵ်ႈတႆးလႄႈ လိၵ်ႈဢင်းၵိတ်ႉတႄႉၵေႃႈ တိုၼ်းဝႃႈဢမ်ႇပၼ်ၸႂ်ႉတိုဝ်းတင်းလူင်ယဝ်ႉၼႆၶႃႈဢေႃႈ။ ဝၢႆးႁေ သိုၵ်းၵူဝ်းၵၢင်ႉ MNDAA ယိုတ်းလႆႈဝဵင်းသႅၼ်ဝီယဝ်ႉၼၼ်ႉၶႃႈ ၵူၼ်းၼုမ်ႇမၢင်ၸိူဝ်းၼႆၵေႃႈ လႆႈထုၵ်ႇၺႃးၸုမ်းသိုၵ်း MNDAA ၵဵပ်းသိုၵ်းမႂ်ႇမိူၼ်ၵၼ်သေ သူင်ႇယူႇၼႂ်းၼႃႈသိုၵ်းဝႆႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေၼေႃႈ ၵမ်းၼႆႉႁဝ်းမႃးထွမ်ႇတူၺ်း ငဝ်းလၢႆးတၢင်းပွတ်းတွၼ်ႈတီႈၵူဝ်းၵၢင်ႉဢိတ်းၼိုင်ႈၼႆၶႃႈ။ မိူဝ်ႈလဵဝ်တီႈၵူဝ်းၵၢင်ႉၼႆႉၼႆၶႃႈဢေႃႈ ၶဝ်ၼႆႉၵေႃႈမီးပိူင်ဝႆႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဝတ်းဝႂ် ဝႂ်ၶႂၢင်ႉဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၵူၼ်း ၵူၼ်းမိူင်းဢၼ်ယူႇသဝ်းၼႂ်းဝဵင်းလဝ်ႉၵၢႆႇၶႃႈၼေႃႈ တေလႆႈႁဵတ်းဝႂ်ယူႇသဝ်းၵူႈၵေႃႉ ဝႃႈႁဵတ်းၼႆ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 ပီ 2025 ၼၼ်ႉၶႃႈ။ ၼႆႉၵေႃႈ ၵူၼ်းမိူင်းၸိူဝ်းဢၼ်ယူႇသဝ်းဝႆႉတီႈၼႂ်းဝဵင်းလဝ်ႉၵၢႆႇလႄႈ ဢၼ်တေၶဝ်ႈမႃးယူႇတီႈၼႂ်းဝဵင်းလဝ်ႉၵၢႆႇၼၼ်ႉ တေလႆႈတၢင်ႇႁဵတ်းဝႂ်ယူႇသဝ်းၼႂ်းဝဵင်းလဝ်ႉၵၢႆႇ မိူင်းတႆးပွတ်းႁွင်ႇ ဝႃႈႁဵတ်းၼႆ။ ဝဵင်းလဝ်ႉၵၢႆႇၼႆႉ ပဵၼ်ဢွင်ႈတီႈၽူႈႁဵတ်းၵၢၼ်ပၢႆးမၢၵ်ႈမီး ၵူၼ်းၶၢႆ ၵူၼ်းၵႃႉၵူၼ်းၶၢႆ ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ ၵူၼ်းၶၢႆႉမႃးယူႇမႂ်ႇလႄႈ ၵူၼ်းႁဵတ်းၵၢၼ်ၵူႈၸၼ်ႉထၢၼ်ႈၶဝ်ၼႆႉ မႃးယူႇသဝ်းႁဵတ်းၵၢၼ်သေၵေႃႈ လႆႈဝႃႈပဵၼ်ဢွင်ႈတီႈဢၼ်မီးႁူဝ်ၵူၼ်းၼမ်ၼႆဢေႃႈ။ လိူဝ်သေၼၼ်ႉၶႃႈၼေႃႈ ၸိူဝ်းဢၼ်တေႁဵတ်းဝႂ်ယူႇသဝ်းၼၼ်ႉၶႃႈ တေလႆႈၵႂႃႇပၼ်ၶေႃႈမုၼ်းႁူဝ်ယွႆႈယၢမ်းမၼ်း တီႈႁူင်းပလိၵ်ႈႁၢၼ်တူင်ႇၶျိူၼ်ႇ ယဝ်ႉၵေႃႈ တေလႆႈပႃးၵႂႃႇမၢႆၾၢင် ဝႂ်မုင်ႉႁေႃႁိူၼ်း ဢမ်ႇၼၼ်ၵေႃႈ ၵူၼ်းဢၼ်တေထွၵ်ႇၶၢမ်ႇပၼ်လႆႈၸိူဝ်းၼၼ်ႉၼႆၶႃႈ။ ၼင်ႇႁိုဝ်တေၵုမ်းထိင်းလႆႈလွင်ႈၵေႃႇၵၢၼ်ႁၢႆႉ ဢၼ်ၸၢင်ႈတေပေႃႇပဵၼ်မႃးတီႈၼႂ်းဝဵင်းၼၼ်ႉသေၵေႃႈ ၸင်ႇလႆႈႁဵတ်းပၼ်ဝႂ်ယူႇသဝ်းၼႂ်းဝဵင်း ဝႃႈၼႆ။ ဝဵင်းလဝ်ႉၵၢႆႇၼႆႉၶႃႈ ပဵၼ်ဝဵင်းတပ်ႉသိုၵ်းၵူဝ်းၵၢင်ႉၶဝ်ၵုမ်းၵမ်ဝႆႉသေ ပူၼ်ႉမႃးမိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2025 ၼၼ်ႉ မိူင်းၶႄႇလႄႈ ယူႇၵႄႈၵၢင်သေၵေႃႈ ၵႄႈလိတ်ႈပၼ်လႄႈ တပ်ႉသိုၵ်းၵူဝ်းၵၢင်ႉ MNDAA လႆႈဢဝ်ဝဵင်းလႃႈသဵဝ်ႈ ဢၼ်ႁူမ်ႈတင်း တပ်ႉလုၵ်ႉၽိုၼ်ႉၶဝ် တိုၵ်းသိမ်းဢဝ်လႆႈၼၼ်ႉသေၵေႃႈ ၶိုၼ်းဢၢပ်ႈပၼ်ၼႂ်းမိုဝ်းသိုၵ်းမၢၼ်ႈၶဝ်ၶိုၼ်း။ ယၢမ်းၽွင်းတေႃႈလဵဝ် ၵႃးသိုၵ်းမၢၼ်ႈၶဝ်ၼႆႉၵေႃႈ လႆႈၶဝ်ႈဝဵင်းလႃႈသဵဝ်ႈၼႆႉ တင်းၼမ်တင်းလၢႆ တင်းၼမ်တင်းလၢႆ ဢမ်ႇယွမ်း 200 လမ်းၸိူဝ်းၼႆႉၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းႁဝ်းၶႃႈ တင်းသၢမ်တွၼ်ႈၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ် ၽွင်ႈတွင်ႈတၢင်ႇမႃးလႆႈၶႃႈ။ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၼ်ၶမ်းဢိတ်းၼိုင်ႈၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ လႆႈငိၼ်းၶၢဝ်ႇငၢဝ်းဢွၵ်ႇမႃးဝႃႈ ၶၼ်ၶမ်းၼႆႉလူင်းၼႆၶႃႈဝႃႈၼႆ။ လူင်းၵႃႈႁိုဝ်ၼေႃႈၼႆၶႃႈၼေႃႈ လူင်းဢီးလဵဝ်ၵူၺ်းယူႇၼႆၼႃႇ။ ၶၼ်ၶမ်းတီႈမိူင်းတႆး မိူင်းႁူမ်ႈတုမ်ၼႆႉၵေႃႈ မိူဝ်ႈလဵဝ်ၼႆႉ ငိၼ်းဝႃႈပဵၼ် 70 ပၢႆယဝ်ႉဝႃႈၼႆၶႃႈ။ လူင်းယူႇၶႃႈ။ ႁဝ်းမႃးတူၺ်းၶႃႈၼေႃႈ ၶမ်းတႅင်ႈၶႃႈ ပေႃးဝႃႈႁဝ်းၶႃႈမီးငိုၼ်းႁႂ်ႈၵႂႃႇသိုဝ်ႉၼႆ 1 ဝၢတ်ႇၼႆႉ တေတူၵ်းယူႇ 52,800 ဝၢတ်ႇၶႃႈ။ ပေႃးဝႃႈႁဝ်းၶႃႈၵႂႃႇၶၢႆၼေႃႈ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈယူႇ 52,700 ဝၢတ်ႇၼႆၶႃႈဢေႃႈ။ ပေႃးဝႃႈပဵၼ်ၶမ်းႁၢင်ႈၶိုင်ႈၼေႃႈ ႁဝ်းမီးငိုၼ်းႁႂ်ႈၵႂႃႇသိုဝ်ႉၼႆႉပဵၼ် 53,600 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ ပေႃးဝႃႈၵႂႃႇၶၢႆသမ်ႉ 51,756 ၼႆၶႃႈ။ တေလႆႈဝႃႈလူတ်းယွမ်းလူင်းမႃးဢိတ်းၼိုင်ႈၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉ ၶိုၼ်ႈထိုင် 54,000 ပၢႆၸိူဝ်းၼႆႉၼႆၶႃႈ။ မိူဝ်ႈၼႆႉတႄႉၵေႃႈပဵၼ် 53,600 ၼႆၶႃႈၼေႃႈ။ လူင်းမႃးဢိတ်းလဵဝ်ၵူၺ်း ယင်းတိုၵ်ႉၼမ်ယူႇၼႆၶႃႈၼႃႇ။ ႁဵတ်းလႄႈ မိူဝ်ႈဝႃးၼႆႉၵေႃႈ လႆႈႁၼ်တၢင်းၾၢႆႇၽူႈလူင်ႉလႅၼ်ႇ ၵဵဝ်ႇၵပ်းလွင်ႈၵၢၼ်ၵႃႉၶမ်း ၶဝ်ၵေႃႈဢွၵ်ႇမႃးလၢတ်ႈဝႃႈ ယႃႇပေၼႅတ်ႈတူၵ်းၸႂ်ဝႃႈ မၼ်းတေလူင်းၵမ်းၼိုင်ႈၵူၺ်းလႄႈ မၼ်းတေၸၢင်ႈၶိုၼ်ႈၶိုၼ်းဢေႃႈၼႆ ၶဝ်တႄႉၵေႃႈဢွၵ်ႇမႃးလၢတ်ႈဝႃႈႁဵတ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။